ၽၢႆႇလင်လေႃးၽၼၼ်ႉ တေမီးလွင်ႈတုၵ်ႉၶဢိူဝ်ႈ။ ၽၢႆႇလင်တေႃးသၼၼ်ႉ တေမီးလွင်ႈပႅင်းၸင်းၵၼ်ဢိူဝ်ႈ။ ၽၢႆႇလင်မေႃးႁၼၼ်ႉ တေမီးလွင်ႈဢမ်ႇႁၢၼ်ႉၸႂ်တေႃႇၵၼ်ဢိူဝ်ႈ။ ၽၢႆႇလင်တၢင်းႁၵ်ႉၼၼ်ႉ တေမီးလွင်ႈသုၵ်ႉၸႂ်ဢိူဝ်ႈ။ ၽၢႆႇလင်ထမ်းတြႃးၼၼ်ႉ တေမီးလွင်ႈၵတ်းယဵၼ်ဢိူဝ်ႈ။ ၽၢႆႇလင်ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ တေမီးမိူင်းၼိပ်ႉပၢၼ်ႇဢိူဝ်ႈ။ ပေႃးၶႂ်ႈႁႂ်ႈတူဝ်ႁဝ်းၵတ်းယဵၼ် ႁႂ်ႈလဵၼ်ႈႁူမ်ႈတူၼ်ႈမႆႉ၊ ပေႃးၶႂ်ႈႁႂ်ႈၸႂ်ႁဝ်းၵတ်းယဵၼ် ႁႂ်ႈလဵၼ်ႈႁူမ်ႈတြႃးတေႃႇၽြႃးပဵၼ်ၸဝ်ႈ။ မႆႈၼွၵ်ႈတူဝ်ၼၼ်ႉ ဢၢပ်ႇၼမ်ႉ ၸွင်ႇတေၸၢင်ႈၵတ်းယဵၼ်ဢိူဝ်ႈ။ မႆႈၼႂ်းၸႂ် ၵိၼ်ၼမ်ႉၵတ်းၼမ်တၢၼ်ႇလႂ်ၵေႃႈ ဢမ်ႇၸွႆႈသင်လႆႈ။ ပေႃးမႆႈၼႂ်းၸႂ် ႁႂ်ႈထွမ်ႇတြႃး ၸွင်ႇတေၸၢင်ႈၵတ်းယဵၼ်ဢိူဝ်ႈ။ ၾႆးလေႃးၵီႇၼႆႉ ဢဝ်ၼမ်ႉၵတ်းႁူတ်း ၸွင်ႇတေမွတ်ႇလႆႈဢိူဝ်ႈ။ ၾႆးလေႃးၵုတ်ႉတရႃႇသမ်ႉ လူဝ်ႇလႆႈဢဝ်ၼမ်ႉထမ်းတြႃးႁူတ်း ၸွင်ႇတေၸၢင်ႈမွတ်ႇလႆႈဢိူဝ်ႈ၊ ၸွင်ႇတေၵတ်းယဵၼ်လႆႈဢိူဝ်ႈ။